မႂ်ႇသုင် ပီႈၼွင်ႉၶဝ်တင်းသဵင်ႈၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ ၸုမ်းတႆးၽွမ်ႉႁူမ်ႈၸွႆႈၸိူဝ်ႉၸၢတ်ႈလႄႈ ပီႈၼွင်ႉဝဵင်းၼမ်ႉၶမ်း ၸူဝ်ႈၶၢဝ်းမိူင်းၶႄႇ ဢဝ်ၶူဝ်းၶွင်ၸႂ်ႉတိုဝ်း ဢိၵ်ႇၶွင်ၵိၼ်ယမ်ႉ ၸွႆႈၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ၼင်ႇႁိုဝ်ပေႃးတေပဵၼ်လွင်ႈၵမ်ႉၸွႆႈထႅမ် ၸိူဝ်ႉၸၢတ်ႈဝၢၼ်ႈမိူင်း ၽႃႇသႃႇ သႃႇသၼႃႇ ၽၢႆႇၼိုင်ႈတၢင်းၼိုင်ႈၼႆလႄႈ ၸုမ်းတႆးၽွမ်ႉႁူမ်ႈၸွႆႈၸိူဝ်ႉၸၢတ်ႈ ဢၼ်မီးယူႇၼႂ်းၸိုင်ႈမိူင်းၶႄႇ တုင်းလူၶၢမ်ႇငိုၼ်းတွင်း ၽူႈမီးၼမ်ႉၸႂ်ၸေႇတၼႃႇၶဝ် လၢႆလၢႆတီႈ ၸွမ်းၼင်ႇႁွတ်ႈထိုင်လႆႈၼၼ်ႉသေ ၶိုၼ်းသိုပ်ႇဢဝ်ငိုၼ်း သိုဝ်ႉၶွင်ၵိၼ်ယမ်ႉ ၸွႆႈထႅမ်ပၼ်တီႈ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ဝႃႈၼႆ။ ထႅင်ႈၽၢႆႇၼိုင်ႈၵေႃႈ ပီႈၼွင်ႉဝဵင်းၼမ်ႉၶမ်း ၸူဝ်ႈၶၢဝ်းမိူင်းၶွၼ် ၸိုင်ႈမိူင်းၶႄႇ ဢဝ်ၶူဝ်းၶွင်ၸႂ်ႉတိုဝ်း ၸွႆႈထႅမ်ပၼ် ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA မိူၼ်ၵၼ်။ မိူဝ်ႈဝၼ်းထီႉ 16 လိူၼ်တီႇသႅမ်ႇပႃႇ ပီ 2020 လိူၼ်ၸဵင်မႂ်ႇ 2 ၶမ်ႈ ပီတႆး 2115 ၼီႈၼၼ်ႉ ယိင်းၼွင်ႉလၢဝ် ၽူႈမီးပုၼ်ႈၽွၼ်း ၸုမ်းတႆးၽွမ်ႉႁူမ်ႈၸွႆႈၸိူဝ်ႉၸၢတ်ႈ လႆႈဢဝ်ငိုၼ်း ဢၼ်တုင်းလူၶၢမ်ႇ တီႈၽူႈမီးၼမ်ႉၸႂ်ၸေႇတၼႃႇၶဝ်ၼၼ်ႉ သိုဝ်ႉၶွင်ၵိၼ်ယမ်ႉ ဢၼ်ပဵၼ်ၸႃႇသၢၼ်ႇၵွၵ်း 1000 ၵွၵ်း တူၵ်းမႅၼ်ႈသၢင်ႈငိုၼ်းၶႄႇ 4700 ယွၼ်ႇ ၵႂႃႇၸွႆႈထႅမ်ဢၢပ်ႈပၼ်ဝႆႉတီႈ ၽူႈမီးပုၼ်ႈၽွၼ်း လုမ်းၵပ်းသၢၼ် ပၢႆးမၢၵ်ႈမီး ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ဝဵင်းမူႇၸေႊ ပုၼ်ႈတႃႇႁႂ်ႈသိုပ်ႇသူင်ႇပၼ် ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ဢၼ်ပၵ်းသဝ်းဝႆႉၼႂ်းၼႃႈတီႈၵုမ်းၵမ် ဝႃႈၼႆ။ ယူႇတီႈၽူႈမီးပုၼ်ႈၽွၼ်း လုမ်းၵပ်းသၢၼ် ပၢႆးမၢၵ်ႈမီး RCSS ဝဵင်းမူႇၸေႊၵေႃႈ သိုပ်ႇဢဝ်ၶူဝ်းၶွင်ၵိၼ်ယမ်ႉ ဢၼ်လႆႈႁပ်ႉမႃးတီႈ ၸုမ်းတႆးၽွမ်ႉႁူမ်ႈၸွႆႈၸိူဝ်ႉၸၢတ်ႈၼၼ်ႉ သိုပ်ႇသူင်ႇႁွတ်ႈၽႅဝ်ထိုင်တီႈ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ဢၼ်ပၵ်းသဝ်းဝႆႉၼႂ်းၼႃႈတီႈၵုမ်းၵမ်ၵႂႃႇယဝ်ႉတူဝ်ႈလီငၢမ်း ဝႃႈၼႆ။ ၸုမ်းတႆးၽွမ်ႉႁူမ်ႈၸွႆႈၸိူဝ်ႉၸၢတ်ႈ ၸွႆႈထႅမ်ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ၼႆႉ တေလႆႈဝႃႈပဵၼ်ပွၵ်ႈၵမ်း 39 ယဝ်ႉ။ ပွၵ်ႈၵမ်း 38 ၼၼ်ႉၵေႃႈ လႆႈဢဝ်ငိုၼ်းၶႄႇ 2000 ယွၼ်ႇ လႄႈ ၶိူင်ႈၵမ်ႉၵႅမ်ပၢႆးယူႇလီ ဢၼ်ပဵၼ်ၽႃႈတူမ်းသူပ်း 10000 ဢၼ် ၸွႆႈထႅမ်ပၼ်တီႈ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ဢၼ်ပၵ်းသဝ်းဝႆႉၼႂ်းၼႃႈတီႈၵုမ်းၵမ်မိူၼ်ၵၼ်။ သင်ဝႃႈၽူႈမီးၼမ်ႉၸႂ်ၸေႇတၼႃႇၶဝ် ၵူႈတီႈတီႈ ၶႂ်ႈႁူမ်ႈငိုၼ်းၸွႆႈထႅမ် ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ဢမ်ႇၼၼ် ပၢႆးပိၺ်ႇၺႃႇ ၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆၸိုင် ၵပ်းသိုပ်ႇလႆႈတီႈ ယိင်းၼွင်ႉလၢဝ် ၽူႈမီးပုၼ်ႈၽွၼ်း ၸုမ်းတႆးၽွမ်ႉႁူမ်ႈၸွႆႈၸိူဝ်ႉၸၢတ်ႈ WeChat ID ၼွင်ႉလၢဝ် 758758 လႆႈယူႇၼႆၶႃႈ။ မိူဝ်ႈဝၼ်းထီႉ 17 လိူၼ်တီႇသႅမ်ႇပႃႇ ပီ 2020 လိူၼ်ၸဵင်မႂ်ႇ 3 ၶမ်ႈ ပီတႆး 2115 ၼီႈၼႆႉၵေႃႈ ယိူင်းဢၢၼ်း ႁႂ်ႈပေႃးပဵၼ်လွင်ႈၵမ်ႉၸွႆႈထႅမ် ၵေႃႉသိုၵ်းၵေႃႉႁၢၼ် ၸိူဝ်းႁပ်ႉထမ်းၵၢၼ်ၸိူဝ်ႉၸၢတ်ႈၼႆသေ ပီႈၼွင်ႉဝဵင်းၼမ်ႉၶမ်း ၸူဝ်ႈၶၢဝ်းမိူင်းၶွၼ် ၸိုင်ႈမိူင်းၶႄႇ ဢဝ်သွၵ်းတိၼ် 200 ၵူႈ လႄႈ မူင်တိၼ် 200 ၵူႈ ၸွႆႈထႅမ်ပၼ်တီႈ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ဢၼ်ပၵ်းသဝ်းဝႆႉ ၼႂ်းၼႃႈသိုၵ်းၸိုင်ႈတႆးပွတ်းႁွင်ႇၼၼ်ႉၼႆယဝ်ႉ။ ယိၼ်းၸူမ်းၶွပ်ႈၸႂ် ပီႈၼွင်ႉၽူႈပၼ်ႁႅင်း တႆးတေႃႇတႆးၶဝ်တင်းသဵင်ႈၶႃႈ။ မႂ်ႇသုင်ၶႃႈ။